ၵွပ်ႈသင်လႄႈ သမ်ႉပဵၼ်ႁႅင်းဢီးႁႂ်ႈၶႃႈၶဝ်ႈမႃးလိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ ပီ 2020 ၼႆႉၼႆ တႄႉတႄႉၼႆႉတႄႉ တေပဵၼ်ၵွပ်ႈပၼ်ႁႃၼႂ်းႁိူၼ်းၼၼ်ႉၼေႃႈ။ ၸိူင်ႉၼင်ႇဝႃႈ ၼွင်ႉၸၢႆးၶႃႈၼႆႉ တိတ်းယႃၼေႃႈ၊ ယဝ်ႉၵေႃႈ ၼွင်ႉယိင်းၶႃႈၼႆႉ ယူႇတေႃႇထိုင်ၸၼ်ႉ 10 ၼေႃႈ၊ ၵူၺ်းၵႃႈ ဢမ်ႇမေႃဢၢၼ်ႇလိၵ်ႈ ၵွပ်ႈပၼ်ႁႃၸိူဝ်းၼႆႉ ၶႃႈဢမ်ႇလႆႈမႃးႁဵတ်းလဵပ်ႈႁဵၼ်းတူၺ်းၼၼ်ႉၼႃႇၼေႃႈ။ ၽိူဝ်ႇႁဝ်းမႃးလဵပ်ႈႁဵၼ်းတူၺ်းၼႂ်းတႃႈၶီႈလဵၵ်း ၼႂ်းၵမ်ႈၼမ်ၼႆႉ ၵူၼ်းၼုမ်ႇၼႆႉ တေပဵၼ်ၸိူင်ႉၼၼ်လၢႆလၢႆဢဝ်ဢႃႈ။ တေတိတ်းယႃႈ ဢမ်ႇတိတ်းယႃႈၵေႃႈ တေဢွၵ်ႇၵျွင်းၼေႃႈ။ ၵွပ်ႈပိူဝ်ႈဝႃႈ ၶေႃႈၵႂၢမ်းမၼ်းဝႃႈ ၵူၼ်းၼုမ်ႇၼႆႉ တေပဵၼ်ၽူႈဢွၼ်ႁူဝ်မိူဝ်းၼႃႈၼႆၼၼ်ႉၶႃႈၼႃႇ။ ပေႃးၵူၼ်းၼုမ်ႇႁဝ်း ဢမ်ႇမီးပိၺ်ႇၺႃႇ ၵူၼ်းၼုမ်ႇႁဝ်း တိုၵ်ႉပႆတၢင်းၽိတ်းယူႇတိၵ်းတိၵ်းၼႆၵေႃႈ ၽူႈဢွၼ်ႁူဝ်မိူင်းႁဝ်း ၽူႈဢွၼ်ႁူဝ် တႃႇတေမႃးပဵၼ်ၽူႈၼမ်း ၼႂ်းမိူင်းတႆးၶႄႇႁဝ်းၼႆႉ မၼ်းၵေႃႈတေဢမ်ႇမီးယဝ်ႉၼၼ်ႉၼႃႇ။ ၵွပ်ႈၼၼ်လႄႈ ပဵၼ်ႁႅင်းဢီး ႁႂ်ႈၶႃႈၶဝ်ႈမႃးၼႂ်းဢၼ်ၵၢၼ်မိူင်းၼႆႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ႁဵတ်းသင်လႄႈ ဢမ်ႇလႆႈၶဝ်ႈမႃးလိူၵ်ႈတင်ႈ ၼႂ်းၶဵတ်ႇတႃႈၶီႈလဵၵ်းၼႆႉၼႆ ၵွပ်ႈပိူဝ်ႈၶႃႈပဵၼ်ၵူၼ်းပိုၼ်ႉတီႈၵႃႈၼႆႉၼေႃႈ။ ပေႃးႁဝ်းဢမ်ႇႁဵတ်း ၽႂ်ႁဝ်းတေႁဵတ်းလႃႇၼၼ်ႉၼႃႇ။ ယဝ်ႉၵေႃႈ ပေႃးႁဝ်းဢမ်ႇႁဵတ်းမိူဝ်ႈလဵဝ် ႁဝ်းတေႁဵတ်းမိူဝ်ႈလႂ်လႃႇၼႆ ၵွပ်ႈၶေႃႈၵႂၢမ်းယဝ်ႉၼႆလႄႈ ၶႃႈၵေႃႈ တႅပ်းတတ်းလႆႈၶဝ်ႈမႃးလိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ ပီ 2020 ၼႆႉၶႃႈ။ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပိုၼ်ႉတီႈ တီႈၶႃႈယူႇၼႆႉ ႁႂ်ႈမၼ်းၶိုၼ်ႈယႂ်ႇလိူဝ်ၼႆႉ၊ ၶႂ်ႈႁႂ်ႈပိုၼ်ႉတီႈ တီႈၶႃႈယူႇၼႆႉ မၼ်း လုၵ်ႈဢွၼ်ႇၼႂ်းပိုၼ်ႉတီႈၼႆႉ ႁႂ်ႈမီးပၢႆးပိၺ်ႇၺႃႇၼမ်လိူဝ်ၼႆႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ၼင်ႇႁိုဝ် ပိုၼ်ႉတီႈ တီႈတႃႈၶီႈလဵၵ်းၼႆႉ လုၵ်ႈဢွၼ်ႇၶဝ် ၵူၼ်းၼုမ်ႇၶဝ် တေႁၢင်ႇၵႆယႃႈမဝ်းၵမ် ၼမ်ၵႃႈႁိုဝ်ၼႆ လီၶႃႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ တတ်းသိၼ်ၸႂ်ၶဝ်ႈမႃး ၼႂ်းၶႄႉၶႅင်ႇလိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ ပီ 2020 ၼႆႉၶႃႈ။ ပၼ်ႁႃလၵ်းလၵ်း ဢၼ်တေမီးၼႂ်းတႃႈၶီႈလဵၵ်းႁဝ်းၼႆႉၼႆႉၼေႃႈ ၵေႃႈတေမီးယူႇသၢမ်မဵဝ်းၼႆၶႃႈၼႃႇ။ ဢၼ်ပိူင်လူင်ပိူၼ်ႈၵေႃႈ တေပဵၼ်လုၵ်ႈဢွၼ်ႇၼႆလႄႈ ပၢႆးပိၺ်ႇၺႃႇၼေႃႈ၊ ယဝ်ႉၵေႃႈ လုၵ်ႈဢွၼ်ႇၵူၼ်းၼုမ်ႇၼႆလႄႈ ယႃႈမဝ်းၵမ်၊ ယဝ်ႉထႅင်ႈဢၼ်ၼၼ်ႉ တေပဵၼ် လွင်ႈဢၼ်သုမ်ႉတိူဝ်ႉသၽႃႇဝၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၵွပ်ႈပၼ်ႁႃၸိူဝ်းၼႆႉလႄႈ ႁဵတ်းႁႂ်ႈႁဝ်းၶဝ်ႈမႃးတီႈၼႂ်းပၢင်လိူၵ်ႈတင်ႈၼၼ်ႉ ၼႆၵေႃႈပႃးၼၼ်ႉၶႃႈၼႃႇ။ ပေႃးလုၵ်ႈဢွၼ်ႇႁဝ်းၵမ်ႈၼမ် တေဢမ်ႇမီးပိၺ်ႇၺႃႇၼႆ မၼ်းၵေႃႈတေတုမ်ႉတိူဝ်ႉၸိူင်ႉၼႆ တေတုမ်ႉတိူဝ်ႉၽၢႆႇပၢႆးမၢၵ်ႈမီးၶဝ်ႁႃႉ ၼၼ်ႉၵေႃႈတုမ်ႉတိူဝ်ႉတီႈၵူၼ်းႁိူၼ်းၶဝ်ႁႃႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ၵမ်ႈၼမ် ၸဵမ်ယိင်းၸဵမ်ၸၢႆးၶႃႈၼႃႇ ၶဝ်ၵႂႃႇတၢင်းယႃႈမဝ်းၵမ် ၵမ်ႈၼမ်ၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈၼႆႉ ပေႃးလုၵ်ႈဢွၼ်ႇၼၼ်ႉ ၸိူဝ်းၶဝ်တိတ်းယႃႈမဝ်းၵမ်ၸိူဝ်းၼၼ်ႉၼႆႉ တမ်းၸႂ်လႆႈ ၶဝ်တိုၼ်းသၢင်ႈပၼ်ႁႃပၼ်တီႈႁိူၼ်းၼၼ်ႉၼႃႇၼေႃႈ။ ပေႃးၶဝ်တိတ်းယႃႈမဝ်းၵမ်ၼႆ ၶဝ်လူဝ်ႇၸႂ်ႉငိုၼ်းၶႃႈလူး။ ပေႃးၶဝ်လူဝ်ႇၸႂ်ႉငိုၼ်း ပေႃးၶဝ်လႆႈငိုၼ်းၼႆ ၶဝ်ဢမ်ႇလႆႈၼႆ ၶဝ်တေပေႃႉထုပ်ႉၶူဝ်းၶွင်ႁႃႉ ဢမ်ႇၼၼ်ၵေႃႈ ပေႃႉထုပ်ႉမႄႈႁႃႉ ၸိူင်ႉၼႆၶႃႈ။ ပေႃးပဵၼ်ပေႃႈၼႆ ၶဝ်တေဢမ်ႇႁတ်းႁဵတ်းၵႃႈႁိုဝ်ၼႃႇ။ ၵွပ်ႈပိူဝ်ႈဝႃႈ မႄႈၼႆႉၵေႃႈ ယွမ်းၶဝ်ၼမ်ၼႃႇ ၸိူင်ႉၼၼ်ၶႃႈလူး။ ၶုတ်းၶမ်းႁႃႉ ပၼ်ႁႃၶုတ်းႁႄႈႁႃႉ ၸိူင်ႉၼႆၵေႃႈ မီးတင်းၼမ်ၶႃႈၼႃႇ တၢင်းၼႂ်းတႃႈၶီႈလဵၵ်းၼႆႉၶႃႈၼႃႇ။ ၵွပ်ႈပၼ်ႁႃၶုတ်းၶမ်း ပၼ်ႁႃၶုတ်းႁႄႈ ၸိူင်ႉၼႆၼႆႉ မၼ်းတုမ်ႉတိူဝ်ႉသၽႃႇဝပႃး ၸွမ်းၸဵမ်ၵႃႈ မၼ်းတုမ်ႉတိူဝ်ႉပႃး ပေႃႈမႄႈၵူၼ်းမိူင်းႁဝ်းၶႃႈၼႃႇ။ ၸဝ်ႈႁႆႈၸဝ်ႈၼႃးၶဝ် ဢၼ်ယူႇႁိမ်းႁွမ်းၸိူဝ်းဢၼ်တီႈဢၼ်ပဵၼ် ၶဝ်ၶုတ်းၶမ်း ၶုတ်းႁႄႈ ၸိူင်ႉၼၼ်ၼႆႉ ၶဝ်တေဢမ်ႇၸၢင်ႈႁဵတ်းႁႆႈႁဵတ်းၼႃးၶႃႈၼႃႇ။ ၼမ်ႉၵေႃႈ ၶဝ်ဢမ်ႇၸႂ်ႉလႆႈၶႃႈၼႃႇ။ ယဝ်ႉၵေႃႈ တိူဝ်ႉၶိူၵ်ႈပႃး ပၢႆးမၢၵ်ႈမီးၶဝ်ဢမ်ႇၵႃးၼေႃႈ၊ တိူဝ်ႉၶိူၵ်ႈပႃး ပၢႆးယူႇလီၶဝ်ပႃးထႅင်ႈၶႃႈ။ ပႆႇဢမ်ႇၵႃးသေၼၼ်ႉထႅင်ႈ ဢမ်ႇပႆႇတိူဝ်ႉၶိူၵ်ႈပႃး လွင်ႈႁူမ်ႇလူမ်ႈၶဝ်ၼၼ်ႉၶႃႈၼႃႇ။ တုမ်ႉတိူဝ်ႉၶဝ်လႄႈ ၶဝ်ၶတ်းၸႂ် တႃႇတေႁႄႉၵင်ႈမၼ်း ၶတ်းၸႂ်တႃႇတေႁဵတ်းႁႂ်ႈ ႁႆႈၼႃးၶဝ်လႆႈမႃးၶိုၼ်း။ ၵူၺ်းၵႃႈ မိူဝ်ႈၶဝ်တိုၵ်ႉၶတ်းၸႂ် ၶဝ်တိုၵ်ႉႁဵတ်းၼၼ်ႉႁႃႉ ၶဝ်ထုၵ်ႇၺႃးႁဵတ်းႁၢႆႉၸႃႉၼိူဝ်ၶဝ်ၼၼ်ႉၶႃႈၼႃႇ။ ထုၵ်ႇၺႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၶဝ်ၼၼ်ႉၶႃႈၼႃႇ။ မၢင်ၸိူဝ်းၵေႃႈ ပႆႇၺႃးပႃးဢသၢၵ်ႈၵေႃႈမီးၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ တၢင်းၼႂ်းၼႆႉ မၼ်းၵေႃႈၶႂ်ႈႁၢဝ်ႈႁႅင်းဢိတ်းၼၼ်ႉၼႃႇ။ ပေႃးပၼ်ႁႃယႃႈမဝ်းၵမ်ၼႆ တင်းပၼ်ႁႃပၢႆးပိၺ်ႇၺႃႇၼႆႉ ဢဝ်မႃးၵပ်းၵၢႆႇၸွမ်းၵၼ်လႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ဝူၼ်ႉဝႃႈ ပၢႆးပိၺ်ႇၺႃႇဢၼ်ဝႃႈၼႆႉ မၼ်းဢမ်ႇလမ်ႇလွင်ႈတႃႇၶဝ်၊ လိၵ်ႈမၢၼ်ႈဢၼ်ဝႃႈၼႆႉ မၼ်းဢမ်ႇလမ်ႇလွင်ႈတႃႇၶဝ် လႄႈ ၶဝ်ဢွၵ်ႇၵျွင်း ၽိူဝ်ႇၶဝ်ဢွၵ်ႇၵျွင်းမႃးယဝ်ႉၼႆ ၵၢၼ်မီးတႃႇၶဝ် ၵွပ်ႈပိူဝ်ႈဝႃႈ ပၢႆးပိၺ်ႇၺႃႇဢမ်ႇမီးၼၼ်ႉၶႃႈၼႃႇ။ ပေႃးၶဝ်ဢမ်ႇမီးၵၢၼ်ႁဵတ်းၼႆ ၶဝ်ၵႂႃႇႁႃယႃႈမဝ်းၵမ်ၼၼ်ႉၶဝ် ၶဝ်ဝူၼ်ႉဝႃႈ ယႃႈမဝ်းၵမ်ၼႆႉ တေပဵၼ်ဢူၺ်းၵေႃႉၶဝ် တေပဵၼ်တၢင်းဢွၵ်ႇၶဝ်ၼႆလႄႈ ၶဝ်ၶႂ်ႈႁုၼ်ႈမုၼ်းၼေႃႈ ပၢႆးပိၺ်ႇၺႃႇၼေႃႈ ယဝ်ႉၵေႃႈ ၶႂ်ႈပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇၼၼ်ႉၶႃႈၼႃႇ။ ပေႃးပဵၼ်လႆႈၼၼ်ႉၼႃႇၼေႃႈ တၢင်တူဝ်ၸုမ်းပႃႇတီႇႁူဝ်သိူဝ်ႁဝ်း ဢၼ်မီးၼႂ်းတႃႈၶီႈလဵၵ်းၼႆႉသေလႄႈ ယဝ်ႉၵေႃႈ ၸုမ်းၵေႃလိၵ်ႈလၢႆးႁႄ ၸုမ်းၵူၼ်းၼုမ်ႇၸိူဝ်းၼႆႉ ပေႃးႁဝ်းမႃးႁူမ်ႈမိုဝ်းၵၼ်ၼၼ်ႉလႄႈ ပေႃးႁဝ်းတေမိူၼ်ၸိူင်ႉဝႃႈ ၸတ်းႁဵတ်းပၢင်သွၼ်ႁႃႉ ဢမ်ႇၼၼ်ၵေႃႈ ၸတ်းႁဵတ်းပၢင်တၢၼ်ႈၶႆႈသေမဵဝ်းႁႃႉၼေႃႈ ၼင်ႇႁဝ်းတေႁူၺ်းၵူၼ်းၼုမ်ႇႁဝ်းလႄႈ ၼမ်ၼမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈထႅင်ႈမဵဝ်းႁႃႉ ၵွပ်ႈပိူဝ်ႈဝႃႈ ပေႃးဢဝ်တၢင်းၼွၵ်ႈတူၺ်းၼႆ တႃႈၶီႈလဵၵ်းၼႆႉ မၼ်းတွၼ်ႈမီးသိုၵ်းႁေပွၵ်ႈၼၼ်ႉၵူၺ်းၼႃႇၼႃႇ။ ၵူၺ်းၵႃႈ ၵူၼ်းမိူင်းၼႆႉ ၵူဝ်ၶႃႈဢေႃႈ။ ၸဵမ်ၵူၼ်းၼုမ်ႇ ၸဵမ်ၵူၼ်းထဝ်ႈၼေႃႈ ၶဝ်ဢမ်ႇႁတ်းၶဝ်ႈလုမ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၵူဝ်တႃႇတေလၢတ်ႈၵႂၢမ်းမၢၼ်ႈ ၵူဝ်တႃႇတေၵႂႃႇထဵင်ၸွမ်း ဢသူဝ်းယႃႉၶဝ် ၸိူင်ႉၼႆၶႃႈၼႃႇ။ ပေႃးဝႃႈ တႃႇတေၵႂႃႇလုမ်းႁႃႉ တႃႇတေၵႂႃႇႁဵတ်းမႃးပုင်ႇတိၼ်ႇႁႃႉ တႃႇတေၵႂႃႇတၢင်ႇထဝ်ႈၶၼ်သႃႇ ၸိူင်ႉၼႆ ၶဝ်ဢမ်ႇၵႂႃႇၶႃႈ။ ၶဝ်ၵူဝ် ၵွပ်ႈပိူဝ်ႈဝႃႈ ပၼ်ႁႃမဵဝ်းၼႆႉၵေႃႈပႃးၼၼ်ႉၶႃႈၼေႃႈ။ တေႁဵတ်းႁႂ်ႈ မိူၼ်ၸိူင်ႉဝႃႈ တႆးၶလဵၵ်းႁဝ်းၼႆႉ ၸဵမ်ပၢႆးပိင်ႇၺႃႇ ၸဵမ်ပၢႆးၼၢင်းယိင်း ၸဵမ်ပၢႆးလုၵ်ႈဢွၼ်ႇၼႆႉ မၼ်းယင်းတိုၵ်ႉတူၵ်းယူႇတၢင်းလင်ယူႇၼၼ်ႉၶႃႈၼႃႇ။ မၼ်းၵၢဝ်ႇၵႂႃႇၼႃႈလႆႈၼၼ်ႉၶႃႈၼႃႇ။ ၶႃႈ ႁဝ်းၼၢင်းယိင်းၼေႃႈ လႆႈၶဝ်ႈၵႂႃႇၼႂ်းသၽႃးၼႆႉ ႁဝ်းၵေႃႈတုၵ်းယွၼ်းလႆႈ တၢင်ႇလၢတ်ႈလႆႈဝႃႈ ၵဵဝ်ႇလူၺ်ႈလွင်ႈတုမ်ႉတိူဝ်ႉၼၢင်းယိင်းၼႆႉၼႃႇၼေႃႈ ႁဝ်းတၢင်ႇလၢတ်ႈလႆႈတီႈၼိူဝ်သၽႃးၼၼ်ႉၶႃႈၼႃႇ။ ၶႂ်ႈႁႂ်ႈဢသူဝ်းယႃးၼၼ်ႉၼႃႇၼေႃႈ လူင်ပွင်ၸိုင်ႈႁႄ ၸုမ်းၼၢင်းယိင်းၶဝ်ႁႄ ၸုမ်း CSO ၶဝ် NGO ၶဝ် INGO ၶဝ် ၸိူဝ်းၼႆႉၼေႃႈ ႁူမ်ႈမိုဝ်းၵၼ်ၼၼ်ႉလႄႈ ပူၵ်းပွင်လွင်ႈၼမ်ႉၵတ်ႉၼၢင်းယိင်းၼမ်ၼမ်ၼၼ်ႉၶႃႈၼႃႇ ပူၵ်းပွင်လွင်ႈၵူၼ်းၼုမ်ႇၼမ်ၼမ်ၼၼ်ႉၶႃႈၼႃႇ။ ၶႂ်ႈႁႂ်ႈႁႃတိုဝ်ႉတၢင်းတႃႇၼၢင်းယိင်း တိုဝ်ႉတၢင်းဢၼ်ဝႃႈၼႆႉ တိုဝ်ႉတၢင်းသင်ၼႆ တိုဝ်ႉတၢင်းၵၢၼ်ႁႃႉ ဢမ်ႇၼၼ်ၵေႃႈ တိုဝ်ႉတၢင်းတႃႇတေၶဝ်ႈႁူမ်ႈၼႂ်းၸုမ်းၵၢၼ်မိူင်းႁႃႉၼၼ်ႉၶႃႈၼႃႇ။ ႁဵတ်းသင်လႄႈၼႆ ၵၢပ်ႈပၢၼ်မိူဝ်ႈလဵဝ် ၼၢင်းယိင်းမီးသိတ်ႉမီးသဵင်သေတႃႉၵေႃႈ ပေႃး ability ၼၼ်ႉၼႃႇ ၼၢင်းယိင်းမၼ်းပဵင်းပေႃးလႆႈ မၼ်းၵေႃႈတေဢမ်ႇပဵၼ်လႆႈၼၼ်ႉၶႃႈၼႃႇ။ ၵမ်ႈၼမ်ၵူႈႁိူၼ်းတေဝူၼ်ႉဝႃႈ ၼၢင်းယိင်းၼႆႉ တေလူဝ်ႇလႆႈယူႇႁိူၼ်းၵူၺ်း တေဢမ်ႇလူဝ်ႇၵႂႃႇႁဵတ်းၵၢၼ်ၵေႃႈလႆႈ ၵေႃႈပၢႆးဝူၼ်ႉမဵဝ်းၼၼ်ႉၼႆ ၼၢင်းယိင်းႁဝ်းၵေႃႈ ယင်းတိုၵ်ႉတူၵ်းတႅမ်ႇယူႇၼၼ်ႉၶႃႈၼႃႇ။ လိုၼ်းသုတ်းၼႆႉၵေႃႈ ၶႂ်ႈတုၵ်းယွၼ်းၼႃႇၼေႃႈ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ ဝႃႈ ႁႂ်ႈပၼ်သိတ်ႉပၼ်သဵင်ၼၢင်းယိင်းႁဝ်းၼမ်ၼမ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၼႂ်းႁိူၼ်းၼႆႉ ၼၢင်းယိင်းႁဝ်းၸတ်းၵၢၼ်လႆႈၵူႈမဵဝ်း၊ ၵွပ်ႈသင်လႄႈ ၼၢင်းယိင်းႁဝ်း ႁၢမ်ႈတေဢမ်ႇၸတ်းၵၢၼ် ၵၢၼ်ဝၢၼ်ႈၵၢၼ်မိူင်းလႆႈလႃႇၼႆၶႃႈ။ ၶႂ်ႈၽၢၵ်ႇထိုင်ၶေႃႈၵႂၢမ်းၼႆႉ ထိုင်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပၼ်ဢဵၼ်ပၼ်ႁႅင်းၼၢင်းယိင်းႁဝ်းၼမ်ၼမ်ၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။